မႂ်ႇသုင်ၶႃႈ မိူဝ်ႈလဵဝ်ၼႆႉၶႃႈ တေပီႈၼွင်ႉၶဝ် မႃးလႄႇတူၺ်းဝတ်ႉ ဝတ်ႉတီႈၼမ်ႉႁူဝ်ၼႆႉ ၶဝ်မႃးတူၺ်းၸွမ်းၵၼ်ၼႃႇ ဝႃႈၶႂ်ႈႁၼ်ၵၼ်ၼႆႉ ဝတ်ႉထၢတ်ႈတွၼ်းၼႆႉၶႃႈ မၼ်းၼႆႉ ဢဝ်လႄႈ ၼႆႉ ၸွမ်းၵၼ်ၼွင်ႉၼႆႉၶႃႈၼႃႇ ၼႆႉ ၼွင်ႉၼႆႉ တင်းမူတ်းၵေႃႈ တေပဵၼ်ၵျွင်းၶႃႈ။ ဢၼ်ၼႆႉၵေႃႈ တေပဵၼ် သိမ်ႇၼၼ်ႉၼေႃႈၶႃႈၼေႃႈ။ ၶဝ်မႃးၶႃႈ တေၶိုၼ်ႈၵႂႃႇတၢင်းၼိူဝ်ပုၼ်ႉၶႃႈၼေႃႈ။ ၶဝ်မႃး ၶဝ်မႃးပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ ဢဝ်မႃးတူၺ်းတၢင်းၼႆႉၶႃႈ။ ၵမ်းၼႆႉ ၶႃႈမႃးတူၺ်း မႃးတူၺ်းဝိဝ်းမၼ်းၼႆႉၶႃႈၼေႃႈ။ ဝိဝ်းမိူၼ်ႁိုဝ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ဝိဝ်းမၼ်းၼႃႇ ၼႆႉၶႃႈၼႃႇ။ ဢၼ်ပဵၼ်တီႈႁဝ်းယူႇၼႆႉဝႃႈ မၼ်းၵေႃႈတေပဵၼ်လၢၼ်ႉတၢင်းၵိၼ် လၢၼ်ႉတီႈပိူၼ်ႈမႃးလိုဝ်ႈတူၺ်းဝိဝ်းၼၼ်ႉၶႃႈၼႃႇ။ ၼႆႉၶႃႈၼေႃႈ ၼႆႉၶႃႈ တေပဵၼ်မိူင်းမႄႈဢၢႆးၼႆႉၶႃႈၼႃႇ၊ မႄႈဢၢႆးတၢင်းၵဵင်းမႆႇၼႆႉၶႃႈၼႃႇ ၼႆႉၶႃႈ ၼႆႉၶႃႈ ပဵၼ်မိူင်းမႄႈဢၢႆးမူတ်းၼႃႇ၊ ပဵၼ်ၼႂ်းမႄႈဢၢႆးၼႆႉၶႃႈၼေႃႈ။ တူၺ်းႁၢင်ႈလီႁၢင်ႈငၢမ်းၶႃႈၼႃႇ၊ တူၺ်းႁၢင်ႈလီႁၢင်ႈငၢမ်း။ ဢၼ်ၼႆႉ ၼွင်ႉၼႆႉၵေႃႈတေပဵၼ် ၼႆႉၵေႃႈတေပဵၼ်တႃႈၼမ်ႉၼႆႉၶႃႈ၊ တႃႈၼမ်ႉလႆၵႂႃႇတၢင်းပုၼ်ႉၼႆႉၶႃႈၼေႃႈ။ ၼႆႉၶႃႈ ဢဝ်ၶႃႈမႃးတူၺ်းၸွမ်းၵၼ် ၵမ်းၶႃႈတေထၢႆႇပၼ်ၼေႃႈ။ ထၢႆႇပၼ်ယၢဝ်းယၢဝ်းၼႆႉ ၼႆႉၵေႃႈတေ မၼ်းၵေႃႈတေၵူတ်းၸႅင်ႈၼႆႉၶႃႈၼႃႇ။ ႁႃး လူဝ်ႇလူဝ်ႇ ၵူၼ်းၶီႇႁိူဝ်း ၼႆႉပဵၼ်ၵူၼ်းၶီႇႁိူဝ်း ၼၼ်ႉၼႃႇၵေႃႈပဵၼ်ၵူၼ်းၶီႇႁိူဝ်း တၢင်းၼၼ်ႉၵေႃႈတေပဵၼ် ၵျွင်း ၵျွင်းဢၼ်ဝႃႈၼႆႉၼႃႇၶႃႈ ၶီႇႁိူဝ်းတၢင်းမႄႈဢၢႆးၼႆႉ လူင်းၵႂႃႇတၢင်းၵဵင်းႁၢႆးပုၼ်ႉၼႃႇၶႃႈၼေႃႈ။ ၼႆႉၶႃႈၼႃႇ ၼႆႉတေပဵၼ်တႃႈႁိူဝ်းၶႃႈၼေႃႈ။ ၼႆႉၶႃႈ တၢင်းပုၼ်ႉတေပဵၼ်တႃႈၼမ်ႉလႆလူင်းမႃး လတ်းမႃး လတ်းမႃးၼႆႉၶႃႈၼေႃႈ။ ၼႆႉတေပဵၼ်ဝၢၼ်ႈ ၼႆႉတေပဵၼ်လွႆ ႁႃႉ တီႈပုၼ်ႉၵေႃႈတေပဵၼ်ၶူဝ်ၼႆႉၶႃႈၼေႃႈ။ တေပဵၼ်ၶူဝ်ဝဵင်းမႄႈဢၢႆးၼႆႉၶႃႈၼေႃႈ။ ၼႆႉၶႃႈ တူၺ်းၶႃႈ တူၺ်း ၼၼ်ႉ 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 ၼႆႉယဝ်ႉၼေႃႈ ၼႆႉ ထၢႆႇၼႆႉ ၼႆႉ ၼမ်ႉၵေႃႈတေၼွင်းဝႆႉၶႃႈၼေႃႈ ၼႆႉၼႃႇ ၼမ်ႉတေၼွင်း ပဵၼ်လွႆ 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 ဢေႃႈ လူဝ်ႇႁၢင်ႈလီႁၢင်ႈငၢမ်းၼေႃႈ ယူႇတၢင်းၼႆႉ တၢင်းၼႆႉ တၢင်းၼၼ်ႉ တၢင်းပုၼ်ႉပဵၼ်လွႆၼႃႇ ၶႃႈၼႃႇ ဢၼ်ၼၼ်ႉပဵၼ်ႁိူၼ်းၵူၼ်းၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတၢင်းၼႆႉၼႃႇၶႃႈၼေႃႈ။ မႃးတူၺ်းၸွမ်းၵၼ် ဢၼ်ႁဝ်းတူၺ်းၵႂႃႇမိူဝ်ႈၵီႈၼၼ်ႉ တေပဵၼ်တၢင်းပုၼ်ႉၼႆႉၶႃႈၼေႃႈ။ ၶႃႈမႃးတူၺ်းၸွမ်းၸွမ်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈတေပဵၼ်ၵွင်းမူးၼၼ်ႉၶႃႈၼေႃႈ။ ၸေႇတီႇၵွင်းမူးၼၼ်ႉၶႃႈ။ ၼႆႉၶႃႈ တူၺ်းၶႃႈၼေႃႈ။ ဢေႃႈ ၼႆႉၶႃႈ ဢေႃႈၶႃႈ မႃးလဵပ်ႈတူၺ်းတၢင်းၼႆႉၶႃႈၼေႃႈ။ တၢင်းၼႆႉၵေႃႈ တေပဵၼ်တီႈလႄႇၶႃႈၼေႃႈ။ မီးၼႂ်းတၢင်းမႄႈဢၢႆးၼႆႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ပဵၼ်တီႈလီလူလီတူၺ်းၶႃႈၼေႃႈ။ ၼႆႉၶႃႈၼႆႉ ၼႆႉၶႃႈၼေႃႈ။ တၢင်းလင်ၼႆႉၵေႃႈ တေပဵၼ်ဢုပူဝ်းသူတ်ႉၼႆႉၶႃႈၼေႃႈ။ ၽြႃးဢုပူဝ်းသူတ်ႉ ၼႆႉၵေႃႈ တေပဵၼ်ၸေႇတီႇ တၢင်းၼႆႉၵေႃႈ တေပဵၼ်ၸဝ်ႈမႄႈၵူၼ်းဢိၼ်းၼႆႉၶႃႈၼေႃႈ။ ၼႆႉၶႃႈ ၸဝ်ႈမႄႈၵူၼ်းဢိၼ်း ၼႆႉၶႃႈ။ တၢင်းၼႆႉ တေပဵၼ်တီႈဢၼ်ႁဝ်းတူၺ်းၵၼ်မိူဝ်ႈၵီႈၼၼ်ႉၶႃႈၼေႃႈ။ ၼႆႉတေပဵၼ်ထႅင်ႈတီႈၼိုင်ႈၶႃႈၼေႃႈ။ ၼႆႉၶႃႈ တၢင်းၼႆႉတေပဵၼ်မိူင်း ၼႂ်းမိူင်းၼႆႉၶႃႈၼေႃႈ။ ၼႂ်းမိူင်းၼႂ်းဝဵင်းၼႃႇ ၼႆႉၶႃႈၼေႃႈ။ ၼႆႉၶႃႈ တၢင်းပဵၼ်ၼႆႉၼႃႇ တၢင်းၼႆႉၵေႃႈ တေပဵၼ်ၼမ်ႉၼႃႇ တေပဵၼ်ၼမ်ႉလႆၼႃႇၼေႃႈ။ ၵေႃႈလိုၵ်ႉဝႆႉၼေႃႈၶႃႈၼႃႇ။ တၢင်းၼႆႉပဵၼ်ၶူဝ်ၼမ်ႉ။ ၵမ်းႁဝ်းၶႃႈ တၢင်းၼႆႉၶႃႈၼေႃႈ။ ၶွင်ထႆးမၼ်းၼႆႉ တေလမ်ပဵၼ်တီႈ ၶႃပဵၼ်တီႈၼႆႉၶႃႈၼေႃႈ။ ယူႇတီႈသဵင်လႅတ်ႇၼႃႇၶႃႈ။ မၼ်းလမ် ၼႆႉ ဢူၺ်း ၸမ်ၸမ်ၶႃႈၼႃႇ။ ဢေႃႈ ၼႆႉၶႃႈၼႃႇ ၼႆႉ တေပဵၼ်ၸဝ်ႈမႄႈၵူၼ်းဢိၼ်း ၼႆၶႃႈဝႃႈၼႃႇ။ ၼႆႉၶႃႈၼႃႇ ၼႃႇ ၼႆႉပဵၼ်ထၢၼ်ႈၼိုင်ႈ။ ၼႆႉၶႃႈၼႃႇ ၶဝ်ႈမႃးတူၺ်းထႅင်ႈ ၸွမ်းမၼ်းထႅင်ႈၼေႃႈ။ ၼႆႉၶႃႈ ၸဵမ်ႁဝ်းတူၺ်းၵၼ် မိူၼ်ၵၼ်ၼၼ်ႉ တၢင်းၼႆႉတေပဵၼ်ထႅင်ႈတီႈၼိုင်ႈ ႁဝ်းၶႃႈမႃးယူႇထႅင်ႈတီႈၼိုင်ႈသေ ထႆႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ တၢင်းပုၼ်ႉတေပဵၼ်ႁိူၼ်း ပဵၼ်ႁိူၼ်း ပဵၼ်ၼႂ်းဝဵင်းၼၼ်ႉၼႃႇ သဵၼ်ႈတၢင်းၵႃး ၼႆႉၶႃႈ ၼႆႉၵေႃႈတေပဵၼ်ၽြႃးဢုပူဝ်းသူတ်ႉၼႆႉၶႃႈၼေႃႈ။ ၽႂ်ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈၼေႃႈ။ မီးတၢင်းမႄႈဢၢႆးၼႆႉၶႃႈၼေႃႈ။ တၢင်းမႄႈဢၢႆး ၵဵင်းမႆႇ လုၵ်ႉၵဵင်းမႆႇၵေႃႈ တေဢမ်ႇပေႃးၸမ်ပေႃးၵႆၼႆႉၶႃႈၼေႃႈ။ ၵေႃႈတေၵႆယူႇ ဢီႈဢွၼ်ႇၼႆႉၶႃႈၼေႃႈ။ ဢဝ်ၶႃႈမႃးတူၺ်းတၢင်းၼႆႉ ၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၸဝ်ႈမႄႈၵူၼ်းဢိၼ်းၼႆႉၶႃႈၼေႃႈ။ မုင်ႈလူင်းၵႂႃႇ မုင်ႈတူၺ်းၵႂႃႇတၢင်းၼႂ်းမိူင်းၼၼ်ႉၼႆႉၶႃႈၼေႃႈ။ မုင်ႈလူင်းမႃးၵႂႃႇတၢင်းၼႂ်းမိူင်းၼႆႉၶႃႈၼေႃႈ ၼႆႉၶႃႈ။ ၶၢဝ်းၼႆႉၵေႃႈ တေဢမ်ႇမီးၵူၼ်းမႃးလဵၼ်ႈၼမ်ၼႆၶႃႈၼေႃႈ။ ၵူၼ်းတေမႃးလဵၼ်ႈၼႆႉ ဢီႈဢွၼ်ႇၼႆႉၶႃႈၼေႃႈ။ တီႈထႆႇႁုပ်ႈ တီႈထႆႇၶႅပ်းႁၢင်ႈၵေႃႈ ၼမ်ၼႃႇၶႃႈ။ တွၼ်ႈၼႆႉ ၶႂ်ႈထႆႇၶႃႈၼႃႇ။ တၢင်းပုၼ်ႉၵေႃႈ တေပဵၼ်ၼႃႈၼေႃႈ ၼေႃႈ။ ၼႃႈၶႃႈၼေႃႈ။ ၶႃႈမႃးတူၺ်းၸွမ်းမၼ်းထႅင်ႈၶႃႈၼေႃႈ။ ယႃႇပေၼႅတ်ႈၵၼ်ၼႃႈၶႃႈၼေႃႈ။ မႃးယူႇထႅင်ႈတီႈၼိုင်ႈသေ ထႆႇၼႃႈၶႃႈၼေႃႈ။ ၼႆႉၶႃႈၼႃႈ။ တူၺ်းဢိမ်ႇဢိမ်ႇ တူၺ်းၵၼ်ဢိမ်ႇဢိမ်ႇ မီးထႅင်ႈတင်းၼမ်ၶႃႈၼေႃႈ။ ၼႆႉၶႃႈၼေႃႈ။ ဢိူဝ်ႈၶႃႈ မီးၼၼ်ႉတင်းၼမ်ၶႃႈ။ မိူဝ်ႈၵႆႈ ႁဝ်းၶႃႈၵႂႃႇယူႇတီႈၼၼ်ႈသေ ထႆႇၼႆႉၶႃႈၼေႃႈ။ မိူဝ်ႈၵႆႈၼေႃႈ ႁဝ်းၶႃႈၵႂႃႇယူႇတီႈၼၼ်ႈသေ ထႆႇ တီႈၼၼ်ႈၵေႃႈ ပဵၼ်တီႈပိူၼ်ႈမႃးထႆႇၶႅပ်းႁၢင်ႈၵၼ် တီႈထႅင်ႈတီႈၼိုင်ႈၼႆႉၶႃႈၼေႃႈ။ မီးတီႈတီႈတင်းၼမ်ၶႃႈၼႆႉၶႃႈ။ တၢင်းတႂ်ႈပုၼ်ႉၵေႃႈမီးၶႃႈၼေႃႈ။ တၢင်းတႂ်ႈပုၼ်ႉၵေႃႈမီးၼမ်ၼႃႇ မီးထႅင်ႈတင်းၼမ်ၶႃႈၼေႃႈ။ ၼႆႉၶႃႈၼေႃႈ။ ၽၢင်ႁၢင်ႈမၼ်းၵေႃႈ တေပဵၼ်ၸိူင်ႉၼၼ်ၼေႃႈ။ မိူဝ်ႈလဵဝ်ၼႆႉ လႅတ်ႇမႆႈၼႃႇၶႃႈၼေႃႈ။ မႃးယူႇတီႈႁူမ်ႈသေ ထႆႇၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၵွင်းမူးၼႆႉၶႃႈၼေႃႈ။ လႃႈလႃႈ မႄႈၼႆႉၶႃႈ ၵွင်းမူးၵၼ်ၼႆႉ ၼႆႉၶႃႈၼေႃႈ။ ၼၼ်ႉၵေႃႈ တၢင်းၼၼ်ႉၵေႃႈ တေပဵၼ်ၽြႃးဢုပူဝ်းသူတ်ႉၼၼ်ႉၼေႃႈၶႃႈ။ ၼၼ်ႉၵေႃႈ တေပဵၼ်ဝဵင်းၼႆႉၶႃႈၼေႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆႉၶႃႈၼေႃႈ။ ယႃႇလိုမ်းပႆပၼ်ႁႅင်းထႅင်ႈ ဝီႇတီႇဢူဝ်ႇမႂ်ႇ ဢၼ်တေမႃးတၢင်းၼႃႈၼႆႉလႄႈၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈၶေႃႈယၢမ်းၶႃႈၼေႃႈ။ ယိၼ်းၸူမ်းတီႈပၼ်ႁႅင်းၸႂ်ၵၼ်မႃး တူၺ်းတေႃႇထိုင်ပွတ်းသုတ်းၶႃႈၼေႃႈ။ မႂ်ႇသုင်ၶႃႈ။